ၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 25 ဝၼ်းထီႉ 25 1 လိူၼ် 2023 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဢွၼ်တၢင်းသုတ်းၵေႃႈ တေယွၼ်းၼွမ်းၸမ်ထိုင် သင်ၶၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းတေႃႉတႆႇ ၶႆႈၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတေႃႉတႆႇၼႄ ပီႈၼွင်ႉႁဝ်းၶဝ် ၽူႈပီႈၼွင်ႉ ၽူႈပၼ်ႁႅင်းၶႃႈႁဝ်း ၸၢႆးဝၼ်း လႄႈ ၽူႈပီႈၼွင်ႉ ႁၵ်ႉၶၢဝ်ႇ ၵၢၼ်ထုၵ်ႇမႅၼ်ႈ လႄႈ ၵၢၼ်ႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇ ဢၼ်ၼႆႉၵေႃႈ ဢၢင်ႈဢိင်ဢဝ်မႃးတီႈၶၢဝ်ႇ ၵေႃႉႁၵ်ႉၸိူဝ်ႉၸၢတ်ႈၵေႃႉၼိုင်ႈ ၼႆၶႃႈၼေႃႈ။ မႂ်ႇသုင်ၶႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး တီႈမိူင်းပၼ်ႇ ဢၼ်လူႉလႅဝ် ဢၼ်ဢမ်ႇပဵၼ်ၵေႃႈ ၵွပ်ႈပိူဝ်ႈ ၵူၼ်းမိူင်းတႆး ပဵၼ်ၼွၼ်ၼႂ်းၼိူဝ်ႉ ၵူဝ်ဢူႈမွင်မၢၼ်ႈၶဝ် ဢမ်ႇႁူႉၸွမ်းၼႅၼ်ႈ တၢင်ႇလၢတ်ႈ ႁႂ်ႈထႅမ်ႁႅင်းသိုၵ်း ၸူး RCSS SSA ႁဝ်းၵိူဝ်းထၢင်ႇ တေလႆႈၼႃႈ ထၢင်ႇဝႃႈ တပ်ႉသိုၵ်းၸိုင်ႈတႆး RCSS SSA ပဵၼ်ၵူၼ်းငိူဝ်ႈၼႆယဝ်ႉ။ ထၢင်ႇတေလႆႈၼႃႈ သမ်ႉလႆႈလင် ၵိူဝ်းထၢင်ႇဝႃႈ RCSS ႁဝ်း RCSS SSA ႁဝ်း တေထွႆလႄႈ ဢမ်ႇမီးတီႈႁဵတ်းၼႆယဝ်ႉ။ ၵူၼ်းၵႅၵ်ႉၸႃႉၼႆႉ ဢမ်ႇဝႃႈမၼ်းႁဵတ်းၵၢၼ်သင်ၵေႃႈယဝ်ႉ ႁႂ်ႈမၼ်းယႃႇလႆႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈမၼ်းတၢႆယွၼ်ႉၶူမ်းမိတ်ႈၶူမ်းႁွၵ်ႇ ၶူမ်းမၢၵ်ႇၵွင်ႈသေၵမ်းလႃႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ် ၶေႃႈၵႂၢမ်းၽူႈႁၵ်ႉၸိူဝ်ႉၸၢတ်ႈ ၽၢၵ်ႇထိုင် ဢၢႆႈၼွၼ်ၼႂ်းၼိူဝ်ႉ ၽိူဝ်ႉၼႂ်းႁိူၼ်း ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင် ပီႈၼွင်ႉၵူၼ်းမိူင်းတႆး တီႈမိူင်းပၼ်ႇ ဢမ်ႇလႆႈပဵၼ်ယဝ်ႉ ၼႆၶႃႈၼေႃႈ။ ပၢင်ပွႆးဝၼ်းၸိူဝ်ႉၸၢတ်ႈ တီႈမိူင်းပၼ်ႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းမႃးသိုပ်ႇတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇ ၸၢႆးလပ်းသိင်ႇ ၼႆၶႃႈၼေႃႈ။ ၸၢႆးလပ်းသိင်ႇၶႃႈ ယွၼ်းဢဝ်ၶၢဝ်ႇ ၵေႃႉၸၢႆးလပ်းသိင်ႇႁဝ်းၶႃႈ တၢင်ႇၶိုၼ်ႈ ၼႂ်းၶၢဝ်ႇၶႃႈႁဝ်းၸၢႆးဝၼ်း ဢိတ်းဢွၼ်ႇဢွတ်းၼိုင်ႈ ၶေႃႈၵႂၢမ်းမၼ်း ၶႂ်ႈထုၵ်ႇမႅၼ်ႈၸိုဝ်ႈၸႂ်ႈလႄႈ ဢဝ်မႃးတၢင်ႇလၢတ်ႈၼႄ ပီႈၼွင်ႉႁဝ်းၶဝ် ၵူၼ်းတင်းၼမ် ၼႆၶႃႈၼေႃႈ။ သိုၵ်းမၢၼ်ႈ ၵူမ်ႈၼွမ်းတေႃႇ RCSS SSA ယဝ်ႉ သင် RCSS တဵၵ်းႁႂ်ႈသိုၵ်းမၢၼ်ႈ ဢဝ်ၶူဝ်းၶဵဝ်ထွႆၶိုၼ်းၵူႈတီႈၼႆ တေလႆႈယူႇပိူဝ်ႈတႃႇလွင်ႈငမ်းယဵၼ် မိူဝ်းၼႃႈၼႆႉသေ ယွၼ်ႉၼွၵ်ႈမိူင်းၶဝ်ၵမ်ႉထႅမ်လႄႈ ယွမ်းႁပ်ႉ RCSS SSA ၼႆသေ ပဵၼ်တီႈသိုၵ်းမၢၼ်ႈ ၶႂ်ႈႁႂ်ႈၸွႆႈၵၼ် မႄးၶိုင်တႃႇၵၢၼ်မိူင်းၵႂႃႇၼႆယဝ်ႉ။ သိုၵ်းတေႃႇသိုၵ်း ထုၵ်ႇလီဢုပ်ႇဢူဝ်းၵၼ်ယူႇ။ လွင်ႈသိုၵ်းမၢၼ်ႈ ၵူဝ် PDF ၼႆႉသေ ၸႂ်ႉၸုမ်းလေႃးလႄး ၼုင်ႈၵႂႃႇၵူႈတီႈၼႆ ႁဵတ်းႁႂ်ႈမီးလွင်ႈ မွႆႈၵူၼ်းမိူင်းတႆး ထိုင်တီႈပၢႆႈဢွၵ်ႇမိူင်းတင်းၼမ် ၽႂ်ၵေႃႈႁူႉယူႇ။ ၵွပ်ႈၼႆ သိုၵ်းမၢၼ်ႈႁဵတ်း ပဵၼ်လွင်ႈဢူၼ်ၵဝ်းၵူႈလွင်ႈလွင်ႈယူႇယဝ်ႉ။ ၼိုင်ႈ တႃႇမိူင်းတႆး လႆႈၵွၼ်းၶေႃၽွင်းငမ်းတူဝ်ၵဝ်ႇ။ သွင် တႃႇၵူၼ်းမိူင်းတႆး လႆႈၸႂ်ႉဝႆၵပ်းတူဝ် ႁင်းၶေႃ။ သၢမ် တႃႇၵူၼ်းမိူင်းတႆး မီးဝႆသီ ဝႆဝီႇသႃႇ ၶၢမ်ႈမိူင်းႁင်းၶေႃ။ သီႇ တႃႇၵူၼ်းမိူင်း တေဢမ်ႇလႆႈသႂ်ႇၶွၼ်ႇၵူႈလွင်ႈ။ ႁႃႈ တႃႇမီးမၢႆမီႈၸိုင်ႈမိူင်းတႆးႁင်းၶေႃ။ ၸိူဝ်းၼႆႉ ထုၵ်ႇလီဢုပ်ႇသိုၵ်းမၢၼ်ႈ ၽႂ်းၽႂ်းယူႇ ၼႆယဝ်ႉ။ ဢေႃႈၶႃႈ ယိၼ်းၸူမ်း ၶေႃႈၵႂၢမ်းၶိုၵ်ႉ ဢၼ်ၸၢႆးလပ်းသိင်ႇႁဝ်းၶႃႈ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ။ ၵမ်းၼႆႉ ၶႃႈႁဝ်းတေမႃးတၢင်ႇဢၼ်တီႈႁူဝ်ၶေႃႈၶၢဝ်ႇထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇတႆးလွတ်ႈလႅဝ်းၼႆၶႃႈ။ ႁူဝ်ပဝ်ႈလူင် RCSS တေၵႂႃႇၼေႇပျီႇတေႃႇ တႃႇဢုပ်ႇဢူဝ်းတင်းႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ ၸွမ်းၼင်ႇႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ ၽိတ်ႈမွၵ်ႇမႃးတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS တေႃႇတႃႇဢုပ်ႇဢူဝ်းလွင်ႈငမ်းယဵၼ်တီႈၼေႇပျီႇတေႃႇၼႆလႄႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် RCSS တေဢွၼ်ႁူဝ်ၸုမ်းတၢင်တူဝ်ၵႂႃႇဢုပ်ႇဢူဝ်းၼႂ်းၶၢဝ်းတၢင်းဢမ်ႇႁိုင်သင်ၼႆႉ ၼႆယဝ်ႉ ၼႆယူႇယဝ်ႉ။ ၶၢဝ်းတၢင်းၼေႇပျီႇတေႃႇပွၵ်ႈၵမ်းၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် RCSS ဢွၼ်ႁူဝ် ၸုမ်းတၢင်တူဝ် RCSS ဢၼ်ပႃးၸဝ်ႈသိုၵ်းလူင်သႅင်ႁၢၼ် ၽူႈၶဝ်ႈၵေႃႇၵမ်ၵၢၼ်ပွင်ၵၢၼ်လူင် EC ၸဝ်ႈသိုၵ်းဢုမ်ႇၶိူဝ်း ၽူႈၶဝ်ႈၵေႃႇၵမ်ၵၢၼ်ပွင်ၵၢၼ်လူင် CEC ၽူႈၶဝ်ႈၵေႃႇၵမ်ၵၢၼ် ဢွၼ်ႁူဝ် CLC ၸဝ်ႈႁၢၼ်ၼၢင်းမူဝ်း မူဝ်းၸေႃး ၸဝ်ႈႁၢၼ်ၼၢင်းၸၢမ်ႇၽွင်းလႄႈ ၸုမ်းၵမ်ႉၸွႆႈလၢႆလၢႆၵေႃႉသေ တေၵႂႃႇဢုပ်ႇဢူဝ်းၸွမ်းၶွင်ႇသီႇသိုၵ်းမၢၼ်ႈ တႃႇၶၢဝ်းတၢင်း 3 ဝၼ်း တီႈၼေႇပျီႇတေႃႇၼႆယူႇယဝ်ႉ။ ၼႂ်းၶၢဝ်းတၢင်း 3 ဝၼ်းၼၼ်ႉ ႁူဝ်ပဝ်ႈလူင် RCSS တေႁူပ်ႉထူပ်း ႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ ဢိၵ်ႇတင်းၸုမ်းဢုပ်ႇဢူဝ်းသိုၵ်းမၢၼ်ႈသေ တေဢုပ်ႇ ၼႂ်းသူၼ်ၼႂ်းၼႃး လႅၼ်လိၼ်မိူင်းတႆးႁဝ်း ပွႆႇပၼ်ပိူၼ်ႈမႃး ပိတ်ႉဢဝ်မွၵ်ႇမၼ်းၵိၼ် ၽွၼ်းယွၼ်ႉမၼ်းၵေႃႈ လိူဝ်သေၵူၼ်းမိူင်းသုမ်းယဝ်ႉ။ ပိူၼ်ႈၼၼ်ႉတႄႉ တူဝ်ယႂ်ႇ ႁဝ်းသမ်ႉယွမ်းလူင်းၼႃႈတီႈ။ ဢေႃႈ ဢၼ်ၼႆႉပဵၼ်ထႅင်ႈဢၼ်ၶႃႈၼေႃႈ ယွၼ်းၼွမ်းၶႃႈ။ ဢၼ်ၼႆႉပဵၼ်ထႅင်ႈတွၼ်ႈၼိုင်ႈၼႆၶႃႈ ယွၼ်းၼွမ်းယႂ်ႇယႂ်ႇၼွမ်းၼွမ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထိုင်မႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ ႁူဝ်ၶေႃႈၶၢဝ်ႇဢၼ်ၼိုင်ႈ။ ဢၼ်ၼႆႉၵေႃႈ တေႃႇထႅင်ႈ ဝၼ်းထီႉ 24 ၼႆၶႃႈၼေႃႈ။ ၸွမ်သိုၵ်းလူင်ယွတ်ႈသိုၵ်း လၢတ်ႈဝႃႈ ယွၼ်ႉဢမ်ႇပွင်သၢင်ႈ ၸွမ်းၼင်ႇၶေႃႈတူၵ်းလူင်း ၼႂ်းလိၵ်ႈၵိၼ်ၵႅၼ်ႇ NCA လႄႈ လႆႈပဵၼ်ဢၼ်သေလၢႆလူင်လၢင် တေႃႇၶၢဝ်းယၢမ်း 7 ပီပူၼ်ႉမႃး။ မိူဝ်ႈဝၼ်းထီႉ 24 1 လိူၼ် 2023 လိူၼ် 3 မႂ်ႇ 4 ၶမ်ႈ ပီတႆး 2117 ၼီႈ ယၢမ်းၵၢင်ၼႂ် 10 မူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ ၸုမ်းဢုပ်ႇဢူဝ်းငူပ်ႉငီႉ ၸုမ်းဢုပ်ႇဢူဝ်းလွင်ႈငမ်းယဵၼ် SAC လႆႈႁူပ်ႉထူပ်းဢုပ်ႇဢူဝ်းၵၼ် ပဵၼ်ဝၼ်းထီႉၼိုင်ႈ တီႈၼေႇပျီႇတေႃႇလႄႈ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢဝ်ၶိုၼ်းၸိုင်ႈတႆး RCSS ၸွမ်သိုၵ်းလူင်ယွတ်ႈသိုၵ်း လႆႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ဢုပ်ႇဢူဝ်းၵႂႃႇဝႃႈ ပိၵ်ႉသမ်ႉဝႃႈ ႁဝ်းၶႃႈလႆႈလူင်းလၢႆးမိုဝ်း NCA မႃးသေတႃႉ ဢမ်ႇလႆႈႁၼ်လွင်ႈၶိုပ်ႈၼႃႈ တၢင်းၵၢၼ်မိူင်းသင်မႃးသင်သေဢမ်ႇၵႃး ၵၢၼ်ပွင်သၢင်ႈ ၸွမ်းၼင်ႇၶေႃႈတူၵ်းလူင်း ၼႂ်းလိၵ်ႈၵိၼ်ၵႅၼ်ႇ တင်းလၢႆၵေႃႈ ဢမ်ႇႁၼ်ၼမ်ႉႁၼ်တူဝ်မႃးလႄႈ ပဵၼ်ဢၼ်သေလၢႆလူင်လၢင် တေႃႇၶၢဝ်းယၢမ်း 7 ပီပၢႆ ၽၢၼ်ႇမႃးၼၼ်ႉတႄႉတႄႉ သင်တေသိုပ်ႇပွင်သၢင်ႈလွင်ႈငမ်းယဵၼ်ၵႂႃႇ ထႅင်ႈမိူဝ်းၼႃႈ တေလႆႈဢဝ်တွၼ်ႈသွၼ် ဢၼ်ပူၼ်ႉမႃးသေ သၢင်ႈထုၵ်ႇ ၼင်ႇႁိုဝ်ၵေႃႈ တေလႆႈမူၼ်ႉမႄး တေလႆႈႁူမ်ႈၵၼ်ပူၵ်းပွင်ဢဝ်မိူင်းႁူမ်ႈတုမ်ၼႆႉသေ ဢွၼ်ၵၼ်ဢဝ်လွတ်ႈလႅဝ်းမႃး လႆႈ 75 ပီတဵမ်ယဝ်ႉ။ ယွၼ်ႉသင်လႄႈ ဝၢၼ်ႈမိူင်းဢမ်ႇၶိုၼ်ႈယႂ်ႇၵတ်းယဵၼ်လႆႈ ဢမ်ႇၶိုၼ်ႈယႂ်ႇၵတ်းယဵၼ်လႆႈ လႆႈႁၼ်လူင်ပွင်ၸိုင်ႈ ၵူႈသိုပ်ႇၵူႈပၢၼ် ၶတ်းၸႂ်ပွင်သၢင်ႈလွင်ႈငမ်းယဵၼ်ၵူၺ်း ဢမ်ႇမၼ်ႈၵိုမ်း ဢမ်ႇဢွင်ႇမၢၼ်မႃးသေပၢၼ်။ ယွၼ်ႉသင်ၼႆ လူဝ်ႇၶိုၼ်းမႄးထတ်းသၢင် ဢိင်ဢဝ်ပိူင်ပဵၼ် ဢၼ်တႄႉမၼ်းသေ ၶိုၼ်းပွင်သၢင်ႈဝၢၼ်ႈမိူင်း ၸွမ်းၼင်ႇ လိၵ်ႈႁူမ်ႈမၢႆပၢင်လူင်ၸိုင် ၸင်ႇတေၸၢင်ႈထိုင်ယိူင်းမၢႆ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ၵူၼ်းမိူင်းတင်းလၢႆ ၶႂ်ႈလႆႈၶႂ်ႈပဵၼ်ၼၼ်ႉယဝ်ႉ။ ဢၼ်ၵူႈၸိူဝ်ႉၸၢတ်ႈ ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်ၶဝ် မုင်ႈမွင်းၵၼ်ၼၼ်ႉ ပဵၼ်ပိူင်ဢုပ်ႉပိူင်ႇ ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ၵူႈၸၢဝ်းၶိူဝ်း မီးလွင်ႈၽဵင်ႇပဵင်းၼၼ်ႉယဝ်ႉ။ မိူဝ်ႈပွင်သၢင်ႈလွင်ႈငမ်းယဵၼ်ၼၼ်ႉ တေလႆႈပဵၼ်ၽၢႆႇၼပ်ႉထိုဝ်ၵၼ် တေဢမ်ႇလႆႈၶီႇၼဵၵ်း ဢဝ်ၶၢပ်ႈၵၼ် ႁႂ်ႈဢွင်ႇမၢၼ် တင်းသွင်ၽၢႆႇသွင်ပႃႈ ႁႂ်ႈတေႃႇၼႃႈငူပ်ႉငီႉၵၼ်တင်းမူတ်း ႁႂ်ႈမီးလွင်ႈၶဵင်ႈယၢၼ်ၸူးၵၼ် ၸွမ်းၼင်ႇငဝ်းလၢႆး ပေႃးယွမ်းႁပ်ႉလႄႈ ႁဵတ်းသၢင်ႈၸွမ်း ၸိူဝ်းၼႆႉၸိုင် ၸင်ႇၵွႆႈပွင်သၢင်ႈ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇၼၼ်ႉ ဢမ်ႇႁၢင်ႉယဝ်ႉ ၼႆသေ သွင်ၽၢႆႇသွင်ပႃႈ ဢုပ်ႇဢူဝ်းငူပ်ႉငီႉၵၼ်ၵႂႃႇ ဝႃႈၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇတႆးလွတ်ႈလႅဝ်းၼႆၶႃႈၼေႃႈ။ ၵွပ်ႈပိူဝ်ႈလၢႆးလူင်းမိုဝ်း လၢႆးဢၼ်တီႈပီႈၼွင်ႉႁဝ်းၶဝ် လူင်းလၢႆးမိုဝ်း NCA ဝႆႉၸိူဝ်းၼႆႉ မၼ်းပဵၼ်လွင်ႈဢၼ်တႃႇၵၢၼ်တႆးႁဝ်းၶႃႈ ၽွမ်ႉႁူမ်ႈ ပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၶိုၼ်းမႃးထတ်းသၢင်တူၺ်း ၵမ်ႈၽွင်ႈ ဢၼ်ဢမ်ႇႁူႉလွၵ်းလၢႆးၵၢၼ်မိူင်း ဢၼ်ဝႃႈ NCA ၼႆႉ မီးၽွၼ်းလီသင်ၼႆ NCA ဢၼ်မီးၽွၼ်းလီၼႆႉ မိူဝ်ႈမၼ်းပႆႇမီး ပၢင်တိုၵ်းတႆးတေႃႇတႆးၶိုၼ်ႈမႃးၼၼ်ႉ မၼ်းၶိုၼ်ႈယႂ်ႇႁိူဝ်ႈႁိူင်းမႃးၵမ်းၼိုင်ႈယဝ်ႉ ၸွင်ႇႁူႉတီႈပွင်ႇမၼ်း။ ဢၼ်ၵူၼ်းဢမ်ႇႁူႉတီႈပွင်ႇမၼ်းၼၼ်ႉ သမ်ႉၵႂႃႇႁပ်ႉၵိၼ်ၸၢင်ႈပိူၼ်ႈႁေ ႁဵတ်းၸူၼ်လူင်မိူင်းတႆး ဢဝ်ၾႆးလူင်ၼႆႉမႃးၽဝ်ပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ မၼ်းဢမ်ႇၸၢင်ႈဢွင်ႇမၢၼ်ထၢင်ႇသႃႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇ ၶၢဝ်ႇၵူၼ်းမိူင်းၼႆၶႃႈၼေႃႈ။ ဝၼ်းထီႉ 24 1 လိူၼ်မိူဝ်ႈၼႆႉ ၽႅၼ်ၵၢၼ်မိၼ်းဢွင်ႇလၢႆႇ ႁဵတ်းႁႂ်ႈတႆးၽိတ်းၵၼ် ႁွင်ႉဢုပ်ႇၸဝ်ႈယွတ်ႈသိုၵ်း သမ်ႉဢဝ်ႁိူဝ်းမိၼ်တိုၵ်း မိူဝ်းပၼ်ႇလဵပ်ႈဝၢၼ်ႈႁႆး။ သင်တႆးၵမ်ႈၽွင်ႈ ဢမ်ႇဝူၼ်ႉလိုၵ်ႉ မၢၼ်ႈၸၢင်ႈလႆႈၼူၵ်ႉသွင်တူဝ် ယၢမ်းလဵဝ်ၵၼ်။ တီႈတႄႉ မၢၼ်ႈႁွင်ႉ ဢုပ်ႇတင်းသွင်ၸုမ်းၵူၺ်း ယႃႇလိုမ်းၽွင်းတႆး ၸၢတ်ႈမၢၼ်ႈ ၸၢတ်ႈမၢၼ်ႈ တိူမ်းၵူၺ်း ယႃႇလိုမ်းၽွင်းတႆး ၸၢတ်ႈမၢၼ်ႈ တိုၼ်းၽႅၼ်ၵၢၼ် ငုမ်းပႃ ၸွမ်းၼမ်ႉၶုၼ်ႇ ဢဝ်ယိူဝ်ႇႁေႃႇ ၶေႃဝဵတ်း ယွၵ်ႇႁႂ်ႈပႃမုင်းလူင် လိုမ်းသွၼ်ႇ ဢႃႈပၢၵ်ႇသႂ်ႇၸိုင် ၸၢင်ႈၺႃး ၶေႃဝဵတ်းၵွင်ႉပၢၵ်ႇ ပဵၼ်ၽၵ်းဝၢၼ် မိၼ်းဢွင်ႇလၢႆႇ။ ဢၼ်ၼႆႉၵေႃႈ ဢၼ်ၼႆႉပဵၼ်ပၼ်တၢင်းႁၼ်ထိုင်ၼႆၶႃႈၼေႃႈ။ ဢၼ်ၼႆႉၵႃႈမၼ်းၶႂ်ႈႁဵတ်းၶႃႈ ၵူၺ်းၵႃႈဝႃႈ ဢၼ်ၸဝ်ႈယွတ်ႈသိုၵ်း တေဢမ်ႇလူင်ၵူၼ်ႈလႄႈ ဢမ်ႇလူင်လိုမ်းလႆႈၼၼ်ႉ တေပဵၼ်ၽႅၼ်ၵၢၼ်မၢၼ်ႈ ဢမ်ႇႁၢင်ႉယဝ်ႉၼႆၶႃႈၼေႃႈ။ ၵွပ်ႈဝႃႈ ၽႅၼ်ၵၢၼ်မၢၼ်ႈၼႆႉ မၼ်းႁဵတ်းႁဝ်းမႃး ပီသိပ်းပီယၢဝ်း ၶၢဝ်းႁိုင်မႃး ၵူႈမိူဝ်ႈၵူႈဝၼ်း မၼ်းဢမ်ႇပဵၼ်မႃးလႆႈလႄႈ မၢၼ်ႈၼႆႉ ၶဝ်တေသၢၼ်ၶတ်း လွင်ႈဢၼ်တႆးႁဝ်းၶႃႈ တေၽွမ်ႉသဵင်ပဵင်းပၢၵ်ႇၵၼ် ႁဵတ်းတႃႇဝၢၼ်ႈမိူင်းႁဝ်း ဢၼ်ဝႃႈၼၼ်ႉ မၼ်းတိုၼ်းၶတ်းၶႂၢင်ၵူႈလၢႆးလၢႆး။ မိူဝ်ႈလဵဝ် ၸုမ်းၵၢၼ်မိူင်း ၸုမ်းၼွၵ်ႈမိူင်းၶဝ် ၵူႈၸုမ်းၸုမ်း ဢၼ်ပဵၼ်မႃးယူႇၸိူဝ်းၼႆႉ ၶဝ်တိုၼ်းဝႃႈ ဢမ်ႇပဵၼ်မႃးလႆႈ လွင်ႈဢၼ်သိုၵ်းမၢၼ်ႈ တေႁႂ်ႈတႆးႁဝ်းၶႃႈ ၽွမ်ႉၵၼ် ဢၼ်ဝႃႈၼၼ်ႉ မၼ်းတေဢမ်ႇမီးမႃးလႆႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၵူၼ်းမိူင်း ႁၼ်လီ ႁၼ်ၽိတ်းႁၼ်ထုၵ်ႇၸိူင်ႉႁိုဝ်သေတႃႉၵေႃႈ ၵူၺ်းၵႃႈဝႃႈ ၼႂ်းၵၢၼ်ဢၼ်ႁဝ်းၶႃႈမႃးလၢတ်ႈ လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပဵၼ်ဢၼ်သိုၵ်းမိူၵ်ႈလိူင်ႇ ပေႃႈၸၢင်ႈႁဝ်းၶႃႈ ၵူၼ်းမိူင်းယူႇယဝ်ႉ။ ဢၼ်ၼႆႉၵေႃႈ တေမႃးသိုပ်ႇလၢတ်ႈၼႄထႅင်ႈ။ ဢၼ်ၼႆႉၵေႃႈ တေမႃးသိုပ်ႇလၢတ်ႈၼႄထႅင်ႈ ဢၼ်ပီႈၼွင်ႉတႆးႁဝ်းၶဝ် လႆႈႁၼ် သိုၵ်းၶၢင် KIA ၶဝ်ပေႃႉတီၵွင်မွင်းတႆး ဢၼ်တီႈၶဝ်ႁဵတ်းႁၢႆႉ ႁင်းၸၢဝ်းၶိူဝ်းတႆးႁဝ်းၶႃႈ ဢၼ်ၼၼ်ႉၼႆ ၸုမ်းသိုၵ်းၶၢင် KIA လႄႈ PDF ၽၢႆႇတႂ်ႈၵုမ်းၵမ်သိုၵ်းၶၢင် ဢၼ်ပိုတ်ႇၽုၺ်ႇ ဢၼ်ၽိုတ်ႉၶဝ်ႈႁိမ်းၸမ် ႁိမ်ဢဝ်ၼႃႈတီႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႂ်းတိူင်းၸႄႈၵႅင်းၼၼ်ႉ မီးလွင်ႈလူလၢႆပူၼ်ႉပႅၼ် ၼိူဝ်ၶူဝ်းၶွင် ၽႃႇသႃႇၽိင်ႈငႄႈ ၽိင်ႈထုင်းတႆး ၼင်ႇ မိူၵ်ႈမိူၵ်ႈလိူင်လိူင်။ ဢၼ်ၼႆႉပဵၼ်ၼႂ်းၼႃႈတီႈတႆးလႅင်ၼႆၶႃႈၼေႃႈ။ ဢၼ်ၼႆႉပဵၼ်ၼႂ်းၼႃႈတီႈတႆးလႅင် ပဵၼ်သိုၵ်းၶၢင်လႄႈ PDF ၼႆၶႃႈၼေႃႈ။ ဢၼ် PDF ၼႆႉ ၵူၼ်းၸၢဝ်းတႆးၵေႃႈ မီးဝႆႉတင်းၼမ် ႁဵတ်းသင်သူၸဝ်ႈ ဢမ်ႇပွင်ႇၸႂ်ၶႃႈႁႃႉ ပိူၼ်ႈႁဵတ်းတေႃႇတႆးႁဝ်းၶႃႈ။ ဢၼ်တႆးလႅင်ၵေႃႈ ပဵၼ်တႆးၵူၺ်းၼင်ႇၵဝ်ႇ ႁဵတ်းသင် ၸုမ်း PDF ၸုမ်းၵူၼ်းၼုမ်ႇတႆး ဢၼ်ၶဝ်ႈၵႂႃႇၼႂ်း PDF ၼၼ်ႉ သူၸဝ်ႈဢမ်ႇမီးဢႃႇၼႃႇ သူၸဝ်ႈဢမ်ႇမီးဢမိင်ႉ။ ပေႃးပဵၼ်တႆးၼႆ တေလႆႈယူႇတႂ်ႈၶီႈၶႃႈပိူၼ်ႈ လူဝ်ႇလႆႈႁဵတ်းၵူၼ်းၸႂ်ႉပိူၼ်ႈ လူဝ်ႇလႆႈႁဵတ်းၵူၼ်း ဢဝ်ႁူမ်ႇလူမ်ႈပၼ်ပိူၼ်ႈၵူၺ်း ဢမ်ႇမီးၶေႃႈမၼ်ႈၵႅၼ်ႇၼႂ်းတူဝ်ၸဝ်ႈၵဝ်ႇ ၸိူင်ႉႁိုဝ်သေဢိတ်းယဝ်ႉၼႆ ၼႆ ႁဝ်းၶႃႈၶိုၼ်းမႃးထွၼ် တႃႇထတ်းသၢင်တူၺ်းၵၼ်ၼႆ။ ပေႃးၶိုၼ်ႈၸိုဝ်ႈဝႃႈပဵၼ်တႆးၼႆ ၵႂႃႇႁဵတ်းသိုၵ်းၸုမ်းလႂ်ၵေႃႈယဝ်ႉၼႆ တႆးႁဝ်းၼႆႉ တိုၼ်းလူဝ်ႇပဵၼ်ၶီႈၶႃႈပိူၼ်ႈၵူၺ်းၶႃႈႁႃႉ။ တႆးႁဝ်းၼႆႉ တိုၼ်းလူဝ်ႇပဵၼ်လုၵ်ႈၼွင်ႉတပႄးပိူၼ်ႈၵူၺ်းၶႃႈႁႃႉ။ ဢၼ်ပိူၼ်ႈႁဵတ်းႁဝ်း ဢၼ်ပိူၼ်ႈႁဵတ်းႁၢႆႉ ၽိင်ႈထုင်း ၽိင်ႈငႄႈ ၽိင်ႈထုင်းတႆးႁဝ်းၶႃႈၸိူဝ်းၼႆႉ ႁဝ်းၶႃႈဢမ်ႇလူဝ်ႇလႆႈလီႁၵ်ႉသႃပႅင်းသိမ်းဝႆႉ ႁဝ်းၶႃႈဢမ်ႇလူဝ်ႇလႆႈဢဝ်လွင်ႈ ႁူမ်ႇလူမ်ႈလႄႈပႅင်းသိမ်းဝႆႉ ပၼ်တႃႇၵူၼ်းမိူင်း လႄႈ ၼႂ်းတပ်ႉသိုၵ်းႁဝ်း ဢၼ်ႁဝ်းၶႃႈဝႃႈ ပဵၼ်တပ်ႉသိုၵ်းၵူၼ်းမိူင်းႁဝ်းၶႃႈ ပဵၼ်တပ်ႉသိုၵ်းၸိူဝ်ႉၸၢတ်ႈႁဝ်းၶႃႈၼၼ်ႉ ဢၼ်ပိူၼ်ႈပဵၼ် ၽူႈၶႂၢၵ်ႈမိူင်းၼၼ်ႉ ပိူၼ်ႈတေႁိမ်ဢဝ်မိူင်းႁဝ်းၵႂႃႇ ၵူႈမိူဝ်ႈၵူႈဝၼ်းၼႆႉ ၸုမ်းၵူၼ်းၼုမ်ႇတႆး ဢၼ်ၶဝ်ႈယူႇဝႆႉၼႂ်းၸုမ်း PDF ၼၼ်ႉ ဢမ်ႇၸႂ်ႈယိုဝ်းမၢၼ်ႈၶႃႈႁႃႉ။ ဢမ်ႇၸႂ်ႈယိုဝ်းမၢၼ်ႈၸုမ်းလဵဝ်ၶႃႈ။ ဢၼ်ႁဵတ်းၸုမ်း PDF ႁေ ၽဵဝ်ႈလၢင်ႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၶိုၼ်း ၽွင်ႈၶႃႈႁႃႉၼႆ ၶႂ်ႈၽၢၵ်ႇထိုင်ၵူၼ်းၼုမ်ႇတႆးႁဝ်းၶႃႈ ဢၼ်ၶဝ်ႈယူႇၼႂ်းၸုမ်း PDF ႁႂ်ႈတူၺ်းထိုင်ပၼ်တီႈၼႆႈဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင် ဢၼ်ၼႆႉၵေႃႈ တေထၢမ်လွင်ႈ ၼမ်ႉတွၼ်း ၵၢၼ်လုၵ်ႉၽိုၼ်ႉ ဝၢၼ်ႈမိူင်း မိူဝ်ႈၼႆႉတွၼ်ႈၼိုင်ႈ။ လွင်ႈၸၢဝ်းၶိူဝ်းၼႂ်းမိူင်းတႆး လုၵ်ႉၽိုၼ်ႉမၢၼ်ႈ ၶဝ်လုၵ်ႉၽိုၼ်ႉတႆး တီႈတႄႉ ၸွမ်ပိဝ်လိူင်ၶဵဝ်လႅင်ၼၼ်ႉ ပဵၼ်ၸွမ်ပိဝ်တႃႇၸၢဝ်းၶိူဝ်းၼႂ်းမိူင်းတႆးတင်းသဵင်ႈလႄႈ 7 ဝၼ်း 2 လိူၼ်ၵေႃႈ တေႃႇပဵၼ်ဝၼ်းဢၼ်ၵဵဝ်ႇ ၸၢဝ်းၶိူဝ်းၼႂ်းမိူင်းတႆးတင်းသဵင်ႈယဝ်ႉ။ ၵူၺ်းၵႃႈ တႆးဢမ်ႇႁဵတ်း ႁႂ်ႈၶဝ်ႁူႉမႃးလႄႈ ဢမ်ႇႁူႉမႃးလႄႈ ႁိုဝ် ၶဝ်တိုၼ်းဢမ်ႇၶႂ်ႈႁူႉလႄႈ ၶဝ်တိုၼ်းဢမ်ႇၶႂ်ႈႁူႉႁိုဝ် ဝၼ်းမိူဝ်ႈၼႆႉ မႃးပဵၼ်ၶွင်မိူင်းတႆးၵႂႃႇၵူၺ်း မႃးပဵၼ်ၶွင်မိူင်းတႆးၵႂႃႇၵူၺ်း။ တႆးႁဝ်းဢမ်ႇမီးယဝ်ႉ ဢၼ်ဝႃႈၼၼ်ႉ ဢၼ်ဝႃႈ ဢမ်ႇမီးၼမ်ႉၸႂ်မိူင်းတႆး ၼမ်ႉၸႂ်ႁၵ်ႉၽႅၼ်ႇလိၼ်မိူင်းတႆး ယဝ်ႉၵေႃႈ တေႁူမ်ႈသၢင်ႈ ၸွမ်းၵၼ်တင်းၸၢဝ်းၶိူဝ်းၼႂ်းမိူင်းတႆးသေ တေတေႃႇသူႈၵႂႃႇ ၽူႈၶဵၼ်ၶၢၵ်ႈမိူင်းႁဝ်း ဢၼ်ဝႃႈပဵၼ်မၢၼ်ႈ။ ဝၼ်းမိူဝ်ႈၼႆႉ ၶဝ်တိုၵ်ႉၵိူတ်ႇၶိုၼ်ႈ ၼမ်ႉၸႂ်ဝႃႈ ၶႂ်ႈလႆႈၸႄႈမိူင်းႁင်းၶေႃ ၵႂႃႇၵူႈၸၢဝ်းၶိူဝ်းယဝ်ႉ။ ပေႃးၸိူင်ႉၼၼ်ၵေႃႈ ၽူႈၶဵၼ်ႁဝ်း မၢၼ်ႈၼၼ်ႉ ပဵၼ်တီႈဢၼ်ၸၢဝ်းၶိူဝ်း ၼႂ်းမိူင်းတႆးႁဝ်း ဢဝ်ႁဵတ်းတူဝ် ဢဝ်ႁဵတ်းလႅၼ် ဢဝ်ႁဵတ်းလဵၼ်ႈ ၵၢၼ်မိူင်း ၵၢၼ်သိုၵ်း တေႃႇၵၼ်ၶိုၼ်း ပုၼ်ႈတႃႇ သုၼ်ႇၶိူဝ်းၽႂ်ၶိူဝ်းမၼ်း လႆႈၼမ်ႉတွၼ်းၼိူဝ်ၵၼ်ၶိုၼ်း ၼႂ်းၸၢဝ်းၶိူဝ်းမိူင်းတႆး လႆႈႁၼ်ဢွၼ်ၵၼ်သၢင်ႈၵူၼ်းမိူင်းၽႂ် မိူင်းၽႂ်မိူင်းမၼ်းသေ တႆးၼႆႉ ယဵၼ်းပဵၼ်ၶဵၼ်ၶဝ်ၵႂႃႇယဝ်ႉၵေႃႈယဝ်ႉ။ ဝၢၼ်ႈတႆးႁဝ်းၼၼ်ႉ တီႈဢၼ်သိုၵ်းၶဝ်ထိုင်လႄႈ ၵၢၼ်ဢုပ်ႉပိူင်ႇၶဝ်ထိုင်ၼၼ်ႉ ၶဝ်ႁဵတ်းႁႂ်ႈတႆးဢမ်ႇၸၢင်ႈယူႇသေ ႁႂ်ႈပၢႆႈႁင်းၵူၺ်း ယဝ်ႉၵေႃႈ ဢဝ်ၶိူဝ်းၶဝ်ၼၼ်ႉမႃးသၢင်ႈတီႈၼႆႈ လႆႈႁၼ်ဝႃႈ သင်ၸိူဝ်ႉဝၢၼ်ႈမိူင်း ၼႂ်းမိူင်း ႁူမ်ႈတုမ်လႅၵ်ႈလၢႆႈမႃးဝၼ်းၼိုင်ႈၼႆ ပဵၼ်ၵၢၼ်ႁၢင်ႈႁႅၼ်းဝႆႉ ပုၼ်ႈတႃႇၵၢၼ်လိူၵ်ႈတင်ႈ ၸၢဝ်းၶိူဝ်းၶဝ် ႁႂ်ႈပေႉပုၼ်ႈၵႂႃႇ လႄႈ ပုၼ်ႈတႃႇတေၵေႃႇတင်ႈ ၸႄႈမိူင်းၶဝ်ၵႂႃႇ ဝၼ်းမိူဝ်းၼႃႈ တေလႆႈထတ်းႁၼ်ၼင်ႇၼႆ။ လွင်ႈဢၼ်ၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ပဵၼ်ၸိူင်ႉၼႆၵႂႃႇ ပဵၼ်ၸိူင်ႉၼႆ တေဢမ်ႇလႆႈဝႃႈ ၶဝ်ၽိတ်းလုမ်းလုမ်း ယဝ်ႉၵေႃႈ တႆးႁဝ်းၽိတ်းလုမ်းလုမ်း ႁဝ်းၽိတ်းမႃးမိူၼ်ၵၼ်ယဝ်ႉ။ ယွၼ်ႉပိူဝ်ႈၵၢၼ်လုၵ်ႉၽိုၼ်ႉ ပီယၢဝ်းၶၢဝ်းႁိုင်ၼႃႇလႄႈသင်၊ ယွၼ်ႉပိူဝ်ႈၼမ်ႉၵတ်ႉၵၢၼ်မိူင်း ဢမ်ႇၶိုတ်းပိူၼ်ႈလႄႈသင်၊ တၢင်းႁူႉတၢင်းမေႃ ဢမ်ႇၵတ်ႉပဵင်းပိူၼ်ႈလႄႈသင် ႁဝ်းၶႃႈလႆႈၶၢမ်ႇၽူႈၶဵၼ်ႁဝ်း ဢၼ်ပဵၼ်မၢၼ်ႈၼၼ်ႉ ႁဵတ်းႁႂ်ႈႁဝ်းပဵၼ်မႃး၊ ၸိူဝ်းႁဝ်းၵေႃႈလႆႈပဵၼ်မႃး။ ၶဝ်ႁႆႈၵွင် ၸိူဝ်းႁဝ်းလႆႈၵႃႈၸႃႉၵႂႃႇ။ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ ၼႂ်းမိူင်းတႆးၼၼ်ႉ ပဵၼ်ၸုမ်းတႆးႁဝ်း မီးယူႇဝႃႈ ပေႃႇလသီႇတႄႉ ၵူၺ်းၵႃႈ ၵဝ်ၶႃႈထၢင်ႇတႄႉ ယင်းဢမ်ႇမီးၽႅၼ်ၵၢၼ်ဝႃႈ တေႁဵတ်းၸိူင်ႉႁိုဝ်ၵႂႃႇ။ ၵွပ်ႈသင်ဝႃႈၼၼ်ၼႆ တေႃႇၼင်ႇတႆးတေႃႇတႆး ယင်းဢမ်ႇၸၢင်ႈၽွမ်ႉၵၼ် ဢမ်ႇၽွမ်ႉႁူမ်ႈၵၼ်လႆႈၼႆၶႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈမၼ်းပဵၼ်ၵၢၼ်တႆး တႆးၵေႃႈ ပေႃးလႆႈယိပ်းၵွင်ႈၵေႃႈပဵၼ်ယႂ်ႇ ဢမ်ႇထွမ်ႇၵႂၢမ်းၽႂ် ၸႃႉၵႂႃႇၸိူဝ်းၼႆႉ မၼ်းတေႁဵတ်းႁႂ်ႈႁဝ်းၶႃႈ ဢမ်ႇႁၼ်လီၵၼ် ဢမ်ႇမီးၽွၼ်းလီတႃႇႁဝ်းၶႃႈဢီႈသင် မၼ်းတေမီးၽွၼ်းလီတႃႇမၢၼ်ႈၼၼ်ႉၵူၺ်း။ ၵွပ်ႈပိူဝ်ႈၼၼ် တီႈၼႆႈလႆႈႁၼ်ယဝ်ႉဝႃႈ ဢၼ်တႆးႁဝ်းႁဵတ်းၵၢၼ်လုၵ်ႉၽိုၼ်ႉၼႆႉ လပ်းတႃသေႁဵတ်းၵူၺ်း ဢမ်ႇၸႂ်ႈမိုၼ်းတႃ ႁူႉဝႃႈႁၵ်ႉၶိူဝ်းၼႆၵူၺ်း ၵွပ်ႈၼၼ်ပဵၼ်မႃးႁၵ်ႉၶိူဝ်းတႃမွတ်ႇ။ ပေႃးၼၼ်ၵေႃႈ မၢင်လွင်ႈတေၸၢင်ႈတုမ်ႉတိူဝ်ႉၼိူဝ်ၸၢဝ်းၶိူဝ်းဢွၼ်ႇ ဢၼ်မီးၼႂ်းမိူင်းတႆး လွင်ႈလၢတ်ႈလွင်ႈၸႃလႄႈသင် လွင်ႈႁဵတ်းသၢင်ႈမၢင်မဵဝ်းလႄႈသင် ၸႃႉၵႂႃႇၸိူဝ်းၼႆႉ ပေႃးဝႃႈပဵၼ်မႃးၸိူင်ႉၼၼ်ၵေႃႈ ယူႇတီႈၸၢဝ်းၶိူဝ်းဢွၼ်ႇ ဢၼ်မီးၼႂ်းမိူင်းတႆးၼႆႉ မိူဝ်ႈႁႅင်းပႆႇၵႅၼ်ႇၶႅင်တႄႉ ႁဵတ်းၵႅင်ႈထွမ်ႇႁဝ်းၶႃႈသေတႃႉ ၽိူဝ်ႇဝႃႈမီးႁႅင်းမႃးၵေႃႈ လုၵ်ႉၽိုၼ်ႉႁဝ်းၶိုၼ်းယဝ်ႉၼႃႇ။ ၵွပ်ႈၼၼ် လႆႈႁၼ်ဝၼ်းမိူဝ်ႈၼႆႉ ႁဝ်းလုၵ်ႉၽိုၼ်ႉၽူႈၶဵၼ်မၢၼ်ႈပႆယဝ်ႉ ႁဝ်းပေႃးၺႃး ၸၢဝ်းၶိူဝ်းၼႂ်းမိူင်းတႆး ၶိုၼ်းဝၢႆႇလုၵ်ႉၽိုၼ်ႉတႆးၶိုၼ်းယဝ်ႉ။ ဢၼ်ၼႆႉပဵၼ်တွၼ်ႈၼိုင်ႈ တေမႃးထႅင်ႈလၢႆတွၼ်ႈ ပႂ်ႉမုင်ႈမွင်း ပႂ်ႉလူဢၢၼ်ႇၵၼ်တဵမ်တဵမ်ၶႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင် မိူဝ်ႈလဵဝ် ဢၼ်ၸုမ်းၸၢဝ်းၶိူဝ်းၶဝ်ႁဵတ်းတေႃႇတႆးႁဝ်းၶႃႈယူႇၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈႁဝ်းၶႃႈဢမ်ႇမီးၼမ်ႉၼၵ်း ဢမ်ႇၸႂ်ႈဝႃႈႁဝ်းၶႃႈဢမ်ႇမီးၼမ်ႉၵတ်ႉ ၵူၺ်းၵႃႈ တၢင်းႁတ်းႁၢၼ်ႁဝ်းၼၼ်ႉ ပဵၼ်တၢင်းငိူဝ်ႈ။ တၢင်းငိူဝ်ႈသင်လႃႇၼႆ သမ်ႉၶႂ်ႈမီးငိုၼ်း သမ်ႉဢမ်ႇႁၢမ်ႈ ဢမ်ႇမေႃလဵၼ်ႈၵၢၼ်မိူင်း။ ပေႃးလဵၼ်ႈၵၢၼ်မိူင်းၵေႃႈ သမ်ႉလူဝ်ႇလႆႈႁၢႆႉတေႃႇၵူၼ်းမိူင်း ၸႃႉၵႂႃႇၸိူဝ်းၼႆႉၵူၺ်းၼႆ ဢၼ်ၼႆႉ ႁဝ်းၶႃႈပီႈၼွင်ႉၵူၼ်းမိူင်း ပဵၼ်ဢၼ်တူၵ်းၵိၼ်းလႄႈ ၶၢၼ်ၸႂ်ဝႆႉ။ ၵွပ်ႈဝႃႈ ႁဝ်းပဵၼ်ၵူၼ်းဢၼ်ဝႃႈၼႆႉ ႁဝ်းပဵၼ်တပ်ႉသိုၵ်းမႃးၼိုင်ႈလုၵ်ႈၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈလႃႇ။ ပေႃးဝႃႈတပ်ႉသိုၵ်းၼိုင်ႈလုၵ်ႈၼႆႉ ပေႃးဢမ်ႇႁႄႉၵင်ႈပၼ်လႆႈၵူၼ်းမိူင်း ပေႃးၼႆၸိုင် မၼ်းတေဝႅၵ်ႇၵွင်ႈႁဵတ်းသင်၊ မၼ်းတေမႃးၵဵပ်းလုၵ်ႈလၢၼ်ႁဝ်းၶႃႈ ၵႂႃႇႁဵတ်းသိုၵ်းႁဵတ်းသင်။ ၸႃႉၵႂႃႇၸိူဝ်းၼႆႉ မၼ်းတေမီးမႃး။ ဢၼ်ႁဝ်းႁႃးမၢင်ႇၵၼ်တိုၵ်းၵၼ် ဢၼ်ႁဝ်းႁႃးၸၢဝ်းၶိူဝ်းယိုဝ်းၵၼ်ယူႇၼႂ်းမိူင်းတႆးမိူဝ်ႈလဵဝ်ၼႆႉ ၵွပ်ႈသင်ၵူၼ်းတႆးႁဝ်းၶႃႈ ႁူဝ်ၼပ်ႉၵူၼ်းတႆးႁဝ်းၶႃႈ ၼမ်သေပိူၼ်ႈ၊ ႁဵတ်းသင်ႁူဝ်ၼပ်ႉၵူၼ်းတႆးႁဝ်းၶႃႈ ဢၼ်တၢႆၵေႃႈ တၢႆၼမ်သေပိူၼ်ႈ ၸႃႉၵႂႃႇၸိူဝ်းၼႆႉ ၵူၼ်းၸုမ်းဢၼ်ယိပ်းၵွင်ႈၵၢင်ႇၸၢဝ်းၶိူဝ်းၼၼ်ႉ ပိူၼ်ႈႁဵတ်းသင် ပိူၼ်ႈပေႉမႃး ပေႉၵိၼ်တႆး ပိူၼ်ႈမႃးလူလၢႆ တဵၵ်းတဵင်တႆးႁဝ်း။ ၵွပ်ႈပိူဝ်ႈဝႃႈ ၵူၼ်းလူင်မၢင်ၸုမ်း ဢမ်ႇႁၼ်လီတႆး ဢမ်ႇပဵၼ်ၼိူဝ်ႉလိူတ်ႈတႆးလႄႈ ၶိုၼ်းသင်ႇႁႂ်ႈလုၵ်ႈၼွင်ႉတပႄး ၸၼ်ႉပႃႈတႂ်ႈၼၼ်ႉ ပေႉၵိၼ်ႁႅမ်တၢႆ လူလၢႆၵူၼ်းမိူင်းတႆးၶႃႈႁႃႉၼႆ။ ဢၼ်ၼႆႉ ႁဝ်းၶႃႈပီႈၼွင်ႉၵူၼ်းမိူင်းတႆး လူဝ်ႇလႆႈထတ်းသၢင် ႁႂ်ႈမၼ်းၶိုတ်းတၼ်း ၸွမ်းၼင်ႇၵၢင်ၸႂ် ႁဝ်းၶႃႈမုင်ႈမွင်းဝႆႉ ၼင်ႇႁိုဝ်မိူင်းတႆးႁဝ်းၶႃႈ တေလႆႈၵတ်းယဵၼ်။ ႁဝ်းၶႃႈဢမ်ႇလူဝ်ႇလႆႈပႂ်ႉၵေႃႉလဵဝ်၊ မီးႁႅင်းၸွႆႈႁႅင်း မီးငိုၼ်းၸွႆႈငိုၼ်း မီးၶဝ်ႈၸွႆႈၶဝ်ႈ မီးၼမ်ႉၸွႆႈၼမ်ႉ မီးတၢင်းလၢတ်ႈၸွႆႈတၢင်းလၢတ်ႈ မီးဢၼ်လႂ်ၵေႃႈၸွႆႈၵၼ်ဢၼ်ၼၼ်ႉ ၵေႃႉဢိတ်းၵေႃႉဢွတ်း ႁဝ်းၶႃႈတိုၼ်းတေလႆႈဢွင်ႇမႅၼ်ႈထၢင်ႇသႃႇယူႇဝၼ်းၼိုင်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပေႃးဝႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵူၼ်းလဵၼ်ႈၵၢၼ်မိူင်း ၼႂ်းမိူင်းႁူမ်ႈတုမ်မိူဝ်ႈလဵဝ် ဢၼ်ၸုမ်းသိုၵ်းမၢၼ်ႈၵူဝ်သေပိူၼ်ႈ ပဵၼ်ၸုမ်းၸဝ်ႈယွတ်ႈသိုၵ်း။ လိူဝ်သေၼၼ်ႉ မၢၼ်ႈဢမ်ႇၵူဝ် မၢၼ်ႈဢမ်ႇသၢင်ႈၵိၼ် မၢၼ်ႈၶႂ်ႈယဵပ်ႇ မၢၼ်ႈၶႂ်ႈၸီႉ မၢၼ်ႈၶႂ်ႈသင်ႇ မၢၼ်ႈၶႂ်ႈဝႃႈသင်ၵေႃႈ ၸုမ်းၸၢဝ်းၶိူဝ်းၸိူဝ်းၼႆႉ ၸုမ်းၵူၼ်းဢၼ်ယူႇတႂ်ႈမၢၼ်ႈၼႆႉ ပဵၼ်ၶီႈၶႃႈမၢၼ်ႈလူၼ်ႉလူၼ်ႉ။ ၵူၺ်းၵႃႈဝႃႈ ဢၼ်ယူႇတႂ်ႈၶီႈၶႃႈမၢၼ်ႈၵေႃႈ မၼ်းမီးလီၵမ်ႈၽွင်ႈ။ ၼႂ်းၼႃႈတီႈၶဝ်ၸဝ်ႈၵုမ်းၵမ်ၼၼ်ႉ ပေႃးၵူၼ်းမိူင်းဢမ်ႇတုၵ်ႉၶၼႆၵေႃႈ ႁဝ်းၶႃႈၵူၼ်းမိူင်း ပဵၼ်ဢၼ်ယိၼ်းလီယိၼ်းၸူမ်း ယိၼ်းႁပ်ႉႁူမ်ၸူမ်း တွၼ်ႈပႂ်ႉပၼ်ႁႅင်းၶဝ်ၸဝ်ႈယူႇ။ ၵူၺ်းၵႃႈဝႃႈ ၸုမ်းလႂ်ဢၼ်ပဵၼ်ၶီႈၶႃႈမၢၼ်ႈ ဢမ်ႇႁတ်းႁႄႉၵင်ႈ ဢမ်ႇႁတ်းတေႃႇသူႈၽူႈမိူၵ်ႈမႆႈ ဢမ်ႇႁတ်းႁႄႉၵင်ႈပၼ် ၽေးၶဵၼ်ပၼ်ၵူၼ်းမိူင်းၼႆ ႁဝ်းၶႃႈၵူၼ်းမိူင်း တိုၼ်းလူဝ်ႇလႆႈသႄႉၼႄးလႄႈ လူဝ်ႇလႆႈလၢတ်ႈဢွၵ်ႇမႃး ႁတ်းႁတ်းႁၢၼ်ႁၢၼ်။ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၵူၼ်းဝၢၼ်ႈႁဝ်း ၵူၼ်းဢိူင်ႇႁဝ်း ႁၢႆမိူဝ်ႈလႂ် ႁၢႆဝၼ်းထီႉၵႃႈႁိုဝ် ႁၢႆၼႂ်းၶၢဝ်းယၢမ်းလႂ်ၼႆ ၵႂႃႇ 3 ဝၼ်းၼႆႉ ဢမ်ႇႁၼ်ၶိုၼ်းမႃးၼႆ ဢွၼ်ၵၼ်တႅမ်ႈတၢင်ႇၸိုဝ်ႈမၼ်းလႄႈ ႁၢႆၵႂႃႇၶၢဝ်းယၢမ်းလႂ်ၼႆ ႁဝ်းၶႃႈတေဢွၵ်ႇၶၢဝ်ႇပၼ် ႁႂ်ႈၵူၼ်းတင်းၵမ်ႇၽႃႇ ပေႃးလႆႈႁူႉဝႃႈ ၵူၼ်းၵေႃႉၼႆႉ ႁၢႆၵႂႃႇတီႈလႂ် မၼ်းၶဝ်ႈၵႂႃႇၼႂ်းၼႃႈတီႈလႂ် မၼ်းမီးလွင်ႈၸိူင်ႉႁိုဝ်လႄႈ မၼ်းဢမ်ႇပွၵ်ႈၶိုၼ်းမႃးႁိူၼ်းၼႆ ႁဝ်းပီႈၼွင်ႉ လူဝ်ႇလႆႈၸွႆႈပဵၼ်ႁူပဵၼ်တႃၵၼ် ၼႂ်းမိူင်းတႆးႁဝ်းၶႃႈ ၼင်ႇႁိုဝ်တေလႆႈၵတ်းယဵၼ် ၽေးၶဵၼ်ဢၼ်ၼႂ်းမိူင်းတႆးႁဝ်းၶႃႈ တေလႆႈဝွတ်ႈလပ်းၵႂႃႇပဵၼ်ၼၼ်ႉ ႁဝ်းၶႃႈလူဝ်ႇလႆႈၶတ်းၸႂ် ၵူႈၵေႃႉၵေႃႉ ႁင်းၽႂ်ႁင်းမၼ်းၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉၸုမ်းလႂ်။ ၼႂ်းဝၼ်းမိူဝ်ႈၼႆႉ သိုၵ်းမၢၼ်ႈၵေႃႈ ထႅမ်ႁႅင်းသိုၵ်း ၶဝ်ႈၵႂႃႇတၢင်းလႂ်တၢင်းလၢႆ။ မိူဝ်ႈလဵဝ်ပိူၼ်ႈပၼ်ႇႁူဝ်တႆး ပေႃးဝႃႈပိူၼ်ႈပၼ်ႇႁူဝ်တႆးၸိူင်ႉႁိုဝ်လႃႇ ပေႃးႁွင်ႉၸဝ်ႈယွတ်ႈသိုၵ်းၵႂႃႇ မၢၼ်ႈတေၵႂႃႇလွၵ်ႇတင်း SSPP ၼင်ႇဢၼ်ၸဝ်ႈယွတ်ႈသိုၵ်းၵႂႃႇၼၼ်ႉ လွင်ႈဢုပ်ႇလွင်ႈငမ်းယဵၼ် ဢမ်ႇၸႂ်ႈမီးၸဝ်ႈယွတ်ႈသိုၵ်းၵူၺ်း။ ၵူၼ်းၵူႈၸုမ်းၸုမ်း ၼႂ်းၸုမ်းဢၼ်လွင်ႈဝႃႈ ပၵ်းတႃတူၺ်း ၵၢၼ်မိူင်းႁူမ်ႈတုမ် တေပဵၼ်မႃးၸိူင်ႉႁိုဝ်ၼႆ ဢၼ်ၼႆႉ မၢၼ်ႈၶဝ်ဝၢင်းၽႅၼ်ဝႆႉ။ ၵူၺ်းၵႃႈ ၸုမ်းၵူၼ်းငိူဝ်ႈ တေဢမ်ႇပွင်ႇၸႂ်တီႈၼႆႈႁေ တေထၢင်ႇၽိတ်းထၢင်ႇထိူမ် တေလႆႈပိုတ်ႇၼႃႈသိုၵ်းၸူးၵၼ်ထႅင်ႈၼႆၵေႃႈ ၼႂ်းဝႆးဝႆးၼႆႉၵေႃႈ တေပဵၼ်မႃးလႆႈ ၸႃႉၵႂႃႇၸိူဝ်းၼႆႉ။ ၵွပ်ႈၼၼ် ဢၼ်ပဵၼ်ဝႃႉတင်း ဢၼ်ပဵၼ်ဝႃႉၼႆႉ ပိူၼ်ႈလၢတ်ႈမႃးယူႇယဝ်ႉၶႃႈၼႃႈ ဝႃႈမိူဝ်ႈဢၼ်ႁဝ်းလႆႈတိုဝ်ႉတၢင်းလီယဝ်ႉ ပိူၼ်ႈပိုတ်ႇပၼ်တိုဝ်ႉတၢင်းႁဝ်းယဝ်ႉ ပိူၼ်ႈပိုတ်ႇပၼ်တိုဝ်ႉတၢင်းႁဝ်းယဝ်ႉ ႁဝ်းဢမ်ႇဢဝ်ၵေႃႈ ႁဝ်းငိူဝ်ႈဝႆႉဢိူဝ်ႈ။ ၸွင်ႇပွင်ႇၸႂ်ၶႃႈၼႆႉ ပီႈၼွင်ႉ SSPP ႁဝ်းၶဝ် ၸွင်ႇပွင်ႇၸႂ်ၶႃႈ SSPP ႁဝ်းၶဝ် ပိူၼ်ႈပိုတ်ႇပၼ်တိုဝ်ႉတၢင်းႁဝ်းယဝ်ႉ ႁဝ်းဢမ်ႇဢဝ် ႁဝ်းငိူဝ်ႈဢိူဝ်ႈ ဢၼ်ဝႃႈၼၼ်ႉ။ မိူဝ်ႈလဵဝ် ဢၼ်ပိူၼ်ႈမိူဝ်းသူမ်သႂ်ႇၶူဝ်းသူၼၼ်ႉ ငိူဝ်ႈႁႃႉ သူပဵၼ်ၵူၼ်းငိူဝ်ႈ။ ပေႃးၵဝ်ၶႃႈဝႃႈၼႆ သမ်ႉတေၽိတ်းၸႂ်ၶႃႈထႅင်ႈ။ သမ်ႉတေဝႃႈ မိူဝ်းႁႅမ်ပႅတ်ႈမႄႈမၼ်းၼႃႇ၊ မိူဝ်းႁႅမ်ပႅတ်ႈပေႃႈမၼ်းၼႃႇ၊ မိူဝ်းႁႅမ်ပႅတ်ႈၸိူဝ်ႉၶိူဝ်းပီႈၼွင်ႉမၼ်းၼႃႇ၊ သမ်ႉတေဝႃႈၼႆမႃးထႅင်ႈၶႃႈ။ ဢွၵ်းဢေႃငိူဝ်ႈငိူဝ်ႈၸိူဝ်းၼႆႉ ဢၼ်ႁွင်ႉငႃႉငႃႉၼႆႉ ဝႆႉပၼ်ၵႂၢႆးႁွင်ႉဝႆႉၶႃႈလႃႈ။ သူၸဝ်ႈယႃႇပေၵဵပ်းဢဝ်မႃးႁွင်ႉၶႃႈၼႃႇ၊ လၢတ်ႈသိုဝ်ႈသိုဝ်ႈၵၼ်ၼႆၶႃႈ။ ၵွပ်ႈၼၼ် ဢၼ်သူၸဝ်ႈဝူၼ်ႉဝႃႈ လၢႆးၵႂႃႇလၢႆးပႆ လၢႆးႁဵတ်းလၢႆးသၢင်ႈသူၸဝ်ႈၼၼ်ႉ ၼိုင်ႈ ၶူဝ်းသိုၵ်းသူၸဝ်ႈၼၼ်ႉ မၼ်းပဵၼ်ၶူဝ်းသိုၵ်းဢၼ်မီးမုၼ်မီးၽုင်း ဝႃႉပိူၼ်ႈလၢတ်ႈမႃးယဝ်ႉၼႃႇ။ ၶူဝ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၼၼ်ႉ ပဵၼ်သိုၵ်းဢၼ်ယၢမ်ႈမႄးသေပိူၼ်ႈ၊ ပဵၼ်သိုၵ်းဢၼ်ၸႂ်ႉငၢႆႈသေပိူၼ်ႈ၊ ပဵၼ်သိုၵ်းဢၼ်ယဵပ်ႇႁူဝ်ၶဝ်လႆႈငၢႆႈသေပိူၼ်ႈၼႆ ဝႃႉလၢတ်ႈမႃးၵမ်းလဵဝ်ၶႃႈ။ သိုၵ်းဝႃႉလၢတ်ႈမႃးၵမ်းလဵဝ်။ သူထၢင်ႇဝႃႈ ႁဝ်းၶႂ်ႈသႂ်ႇႁႃႉ သိုၵ်းၶူဝ်းၶဵဝ်ဝၢၼ်ႈႁႆးသူၼႆႉၼႆ။ ၵူၺ်းၵႃႈ ႁဝ်းသူမ်သႂ်ႇယဝ်ႉ ႁဝ်းလႆႈၼမ်ႉတွၼ်းၽွၼ်းလီမၼ်းမႃးၼမ်လႄႈ ႁဝ်းသႂ်ႇဝႆႉ။ ပေႃးဝႃႈ ၼမ်ႉတွၼ်းၽွၼ်းလီဢၼ်ၼႆႉ ႁဝ်းလႆႈမူတ်းယဝ်ႉၼႆ သိူဝ်ႈၶူဝ်းဢၼ်ႁဝ်းသႂ်ႇ သိူဝ်ႈၶူဝ်းသိုၵ်းဝၢၼ်ႈႁႆးၼၼ်ႉ ဢဝ်မႃးၸၢင်ႈႁဝ်းသႂ်ႇၵေႃႈ ႁဝ်းဢမ်ႇသႂ်ႇယဝ်ႉၼႆ။ ဢၼ်ၼႆႉၽၢၵ်ႇထိုင် ၽူႈႁတ်းႁၢၼ် ၸၼ်ႉပႃႈတႂ်ႈ ၼႂ်းၸုမ်း SSPP ႁဝ်းၶဝ် ၵူႈၵေႃႉ ႁႂ်ႈပွင်ႇၸႂ်ဝႆးဝႆးၶႃႈ။ ဢမ်ႇပွင်ႇၸႂ်ဝႆး ပေႃးၼႆ တႆးႁဝ်းၶႃႈ တေလႆႈလူႉႁၢႆတၢႆၵႂႃႇ ၼပ်ႉႁူဝ်ႁဵင်မၼ်းၶႃႈ။ ဢၼ်ပဵၼ်လုၵ်ႈလၢၼ်တႆး ဢမ်ႇဝႃႈသိုၵ်းၵူၼ်းမိူင်း ဢမ်ႇဝႃႈမူႉထမ်း ဢမ်ႇဝႃႈၵူၼ်းၼုမ်ႇ လုၵ်ႈလၢၼ်ႁဝ်းၶႃႈ ဢၼ်ဝႃႈၵႂႃႇႁဵတ်းသိုၵ်းဝႆႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ တေလႆႈလူႉသုမ်း တေလႆႈလူႉယႂ်ႇသုမ်းၼမ်ထႅင်ႈ ၼႂ်းၶၢဝ်းတၢင်းၼႃႈၼႆႉ ဢမ်ႇႁိုင်ပႂ်ႉတူၺ်းၶႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉႁဝ်းၶဝ်ၵူႈၵေႃႉ ၽၢၵ်ႇတိတ်းတၢမ်း ၸွမ်းၶၢဝ်ႇၶႃႈႁဝ်းၸၢႆးဝၼ်း တၢင်းၶျွင်ႈယူႇထုပ်ႉ လႆႈယူႇၵူႈၶၢဝ်းယၢမ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။